မႂ်ႇသုင်ၶႃႈ မီးယူႇၵူၼ်းၵေႃႉၼိုင်ႈ ထၢမ်မႃးဝႆႉ ၶေႃႈၵႂၢမ်းဢၼ်ၼႆႉယူႇ။ ၶေႃႈၵႂၢမ်းဢၼ်ၼၼ်ႉ ပဵၼ်ၶေႃႈၵႂၢမ်းသင်လႃႇ ပေႃးၼႆၸိုင် ၸဝ်ႈတေမႃးလူလႄႇၵႂႃႇတီႈၼႆႈ။ ၼႂ်းၶေႃႈၵႂၢမ်း ထၢမ်ဝႆႉဝႃႈ မႂ်ႇသုင်ၶႃႈ ၼႆဝႃႈ မိူၼ်ၼင်ႇဝႃႈ ဢူႈမႄႈၶႅၼ် ဢမ်ႇပၼ်တႄႇၼႃႈႁိူၼ်းၼႆ လႄႈၵေႃႈ ၵႂႃႇတၢင်းလႂ် မႃးတၢင်းလႂ်ၵေႃႈ ဢူႈမႄႈၶႅၼ်ၼႃႇဝႃႈ ဢိုတ်းဢတ်းၸႂ်ၼႃႇဝႃႈ ဢမ်ႇပၼ်လႄႇ ၶႂ်ႈမီးၼႃႈႁိူၼ်းမိူၼ်ပိူၼ်ႈယူႇဝႃႈ တေလႆႈႁဵတ်းႁိုဝ်ဝႃႈ ဢွၵ်ႇႁႃငိုၼ်းၵေႃႈ ဢမ်ႇပၼ်ဝႃႈ ႁဵတ်းဝီႇတီႇဢူဝ်ႇသေ တွပ်ႇပၼ်ၽွင်ႈၶႃႈလူး ၼႆသေ လၢတ်ႈဝႆႉၶေႃႈၵႂၢမ်းဢၼ်ၼႆႉယူႇ။ ၶေႃႈၵႂၢမ်းဢၼ်ထၢမ်ဝႆႉၼႆႉ ပေႃႈမႄႈပဵၼ်ၵေႃႉၽိတ်းဢႃႈ ႁဝ်းပဵၼ်ၵေႃႉၽိတ်းဢႃႈ ပေႃးၼႆၸိုင် ၼႂ်းသွင်ၵေႃႉၼႆႉ ဢမ်ႇမီးၽႂ်ၽိတ်း။ ၼႆႉတႄႉ မၼ်းပဵၼ်တၢင်းႁၼ်ထိုင်ၽႂ် တၢင်းႁၼ်ထိုင်မၼ်း တၢင်းႁၼ်ထိုင်ပေႃႈမႄႈလႄႈ တၢင်းႁၼ်ထိုင်လုၵ်ႈလၢင်းၼႆႉ ဢမ်ႇသူႈမိူၼ်ၵၼ်။ ဢၼ်ပဵၼ်ပေႃႈမႄႈႁဝ်း ဢမ်ႇပၼ်ၵႂႃႇတၢင်းပုၼ်ႉ ဢမ်ႇပၼ်ၵႂႃႇတၢင်းၼၼ်ႉ ယဝ်ႉၵေႃႈ ဢမ်ႇပၼ်တႄႇၼႃႈႁိူၼ်း ဢၼ်ဝႃႈၼၼ်ႉ ၼၼ်ႉယွၼ်ႉဝႃႈ ၶဝ်မႆႈၸႂ်တႃႇႁဝ်း။ ၵေႃႈမႆႈၸႂ်ဝႃႈ ပေႃးႁဝ်းၵႂႃႇယဝ်ႉ ၵူဝ်ပဵၼ်သေလွင်ႈလွင်ႈ၊ ပေႃးႁဝ်းၵႂႃႇယဝ်ႉ ၵူဝ်ပဵၼ်သေမဵဝ်းမဵဝ်း၊ ၵေႃႈဝႃႈ ၶဝ်ဢမ်ႇတမ်းၸႂ်ၼိူဝ်ႁဝ်းယူႇ။ တီႈၼႆႈၼႆႉ မၼ်းပဵၼ်တၢင်းႁၼ်ထိုင်ၽႂ် တၢင်းႁၼ်ထိုင်မၼ်း၊ တၢင်းႁၼ်လုၵ်ႈလၢင်းသမ်ႉပဵၼ်မဵဝ်းၼိုင်ႈ၊ တၢင်းႁၼ်ပေႃႈမႄႈသမ်ႉပဵၼ်မဵဝ်းၼိုင်ႈ။ လွင်ႈပဵၼ်မဵဝ်းၼႆႉၼႆႉ မီးၵၼ်ၼမ်ၼႃႇ။ ဢၼ်ပဵၼ်ဢူႈမႄႈသမ်ႉ ၶႂ်ႈပဵၼ်မဵဝ်းၼိုင်ႈ၊ ဢၼ်လုၵ်ႈလၢင်းသမ်ႉ ၶႂ်ႈပဵၼ်သမ်ႉ ၶႂ်ႈပဵၼ်မဵဝ်းၼိုင်ႈ။ ဢၼ်လုၵ်ႈလၢင်းယိူင်းဢၢၼ်းဝႆႉသမ်ႉ ပဵၼ်မဵဝ်းၼိုင်ႈ၊ ဢၼ်ပေႃႈမႄႈၶႂ်ႈႁဝ်းႁဵတ်း ၶႂ်ႈႁဝ်းပဵၼ်သမ်ႉ ပဵၼ်မဵဝ်းၼိုင်ႈသေ ဢဝ်ဢမ်ႇမိူၼ်ၵၼ်ၼႆႉ မီးတင်းၼမ်။ ၵဵဝ်ႇလူၺ်ႈလွင်ႈၶေႃႈၵႂၢမ်းဢၼ်ၼၼ်ႉ ၶႃႈလႆႈလူပိုၼ်း ၵူၼ်းမၢၵ်ႈမီးၼႂ်းမိူင်းထႆးၵေႃႉၼိုင်ႈ မၼ်းယၢမ်ႈလၢတ်ႈဝႃႈႁိုဝ်လႃႇ ပေႃးၼႆၸိုင် မၼ်းၼႆႉၵေႃႈ မိူဝ်ႈမၼ်းၸႃႉတေႁဵတ်းၵၢၼ်ၼၼ်ႉ ဢၼ်ပဵၼ်ပေႃႈမႄႈမၼ်းၼႆႉ ဢမ်ႇပေႃးႁၼ်ထိုင်ၸွမ်းလွင်ႈၼႃႈၵၢၼ်တီႈမၼ်းႁဵတ်းၼၼ်ႉ။ မိူဝ်ႈၼၼ်ႉၼၼ်ႉ မၼ်းလၢတ်ႈၶေႃႈၵႂၢမ်းမႄႈမၼ်းဝႃႈႁိုဝ်လႃႇ ပေႃးၼႆၸိုင် မၼ်းလၢတ်ႈၶေႃႈၵႂၢမ်းမႄႈမၼ်းဝႃႈ ဢၼ်လုၵ်ႈတေႁဵတ်းၼႆႉၵေႃႈ လုၵ်ႈတေဢမ်ႇပၼ်တၢင်းယၢပ်ႇပေႃႈမႄႈႁဝ်း၊ ပေႃႈမႄႈႁဝ်းၵေႃႈ ဢမ်ႇတၢပ်ႈလူဝ်ႇလႆႈမႆႈၸႂ်သင်။ ပေႃႈမႄႈႁဝ်းၵေႃႈ ႁဵတ်းၵၢၼ်ပေႃႈမႄႈႁဝ်း၊ လုၵ်ႈၵေႃႈ တေႁဵတ်းၵၢၼ်လုၵ်ႈ။ လွင်ႈဢၼ်လုၵ်ႈတေႁဵတ်းၼၼ်ႉ တေဢမ်ႇပၼ်တၢင်းလိူတ်ႇမႆႈသင်ပေႃႈႁဝ်း မၼ်းၸင်ႇဝႃႈၼႆယူႇ။ ပေႃးႁဝ်းမႃးတူၺ်းၶေႃႈၵႂၢမ်းတီႈၼႆႈ ပေႃးၼႆၸိုင် ဢၼ်တီႈႁဝ်းၶႂ်ႈလႆႈၶႂ်ႈပဵၼ် ဢၼ်ႁဝ်းမီးယိူင်းဢၢၼ်းၼၼ်ႉ ႁဝ်းႁဵတ်းလႆႈယူႇ။ ပိၵ်ႉသမ်ႉဝႃႈ ပေႃႈမႄႈဢမ်ႇႁၼ်ထိုင်ၸွမ်း ပေႃႈမႄႈဢမ်ႇပၼ်ဝႃႈၼႆၵေႃႈ ပေႃးဝႃႈႁဝ်းမီးယိူင်းဢၢၼ်းလီလီယူႇ ဢၼ်ႁဝ်းဝူၼ်ႉၼၼ်ႉၵေႃႈ ဝူၼ်ႉဝႃႈမၼ်းသိုဝ်ႈၸႂ်ႈယူႇ၊ ဢၼ်ႁဝ်းႁဵတ်းၼၼ်ႉၵေႃႈ ဝူၼ်ႉဝႃႈမၼ်းတေဢၢၼ်းလႆႈလီလႆႈပဵၼ်ယူႇ ပေႃးၼႆၸိုင် ၵႂၢမ်းပေႃႈမႄႈၼၼ်ႉ ႁဝ်းတိုဝ်ႉသေႁဵတ်းလႆႈယူႇ။ ၵူၺ်းၵႃႈ တိုဝ်ႉၶေႃႈၵႂၢမ်းပေႃႈမႄႈဢၼ်ဝႃႈၼၼ်ႉ တိုဝ်ႉႁႂ်ႈမီးလွင်ႈတၢင်းမၼ်း တိုဝ်ႉႁႂ်ႈမီးၼမ်ႉတွၼ်းၽွၼ်းလီမၼ်း။ ဢၼ်ႁဝ်းႁဵတ်းၼၼ်ႉ ယႃႇပေၵႂႃႇပၼ်တၢင်းယၢပ်ႇပေႃႈမႄႈ၊ ယႃႇပေၵႂႃႇပၼ်လွင်ႈသုၵ်ႉပေႃႈမႄႈ၊ ယႃႇပေပၼ်တၢင်းလိူတ်ႇမႆႈပေႃႈမႄႈ။ ဢၼ်တီႈပေႃႈမႄႈႁဝ်းဢမ်ႇပၼ်တႄႇၼႃႈႁိူၼ်းဝႃႈ ဢၼ်တီႈပေႃႈမႄႈႁဝ်းဢမ်ႇပၼ်ဢွၵ်ႇႁႃငိုၼ်းဢႃႈ ဢၼ်ဝႃႈၼၼ်ႉတႄႉ မၼ်းယူႇတီႈဝႃႈ ႁဝ်းတေတိူင်ႇပၢင်ႇၵၼ်တင်းပေႃႈမႄႈႁဝ်းလႆႈၵႃႈႁိုဝ်။ တိူင်ႇပၢင်ႇၵၼ်ၼႆႉ ယွၼ်ႉသင်သေဢမ်ႇပၼ်တႄႇၼႃႈႁိူၼ်း၊ ယွၼ်ႉသင်သေဢမ်ႇပၼ်ဢွၵ်ႇႁႃငိုၼ်း။ ၶေႃႈတွပ်ႇပေႃႈမႄႈတႄႉ ၶဝ်တေဝႃႈ ၶဝ်မႆႈၸႂ်တႃႇႁဝ်း၊ ၵူဝ်ႁဝ်းလႆႈတုၵ်ႉၶ ၵူဝ်ႁဝ်းလႆႈတုၵ်ႉၸႂ်။ လွင်ႈဢၼ်တီႈၶဝ်ႁႄႉႁၢမ်ႈယူႇႁဝ်းယူႇၼၼ်ႉ ႁဝ်းလူဝ်ႇလႆႈမေႃသပ်းလႅင်းၼႄၶဝ်၊ သပ်းလႅင်းၼႄယဝ်ႉ လူဝ်ႇလၢတ်ႈႁႂ်ႈၶဝ်ပေႃးပွင်ႇၸႂ်လီ။ ဢၼ်တီႈၶဝ်ဢမ်ႇပၼ်ႁဝ်းႁဵတ်းဢၼ်ပုၼ်ႉဢၼ်ၼၼ်ႉဢၼ်ဝႃႈၼၼ်ႉ ယွၼ်ႉဝႃႈၶဝ်ဢမ်ႇပွင်ႇၸႂ်လီလီ၊ ယွၼ်ႉဝႃႈၶဝ်ဝူၼ်ႉဝႃႈႁဝ်းဢမ်ႇႁဵတ်းလႆႈ။ ၵူၺ်းဢၼ်လီတီႈသုတ်းၼႆႉ မဵဝ်းၵႄႈၵၢင်လုၵ်ႈလၢင်းသေ ပေႃႈမႄႈဢၼ်ဝႃႈၼၼ်ႉ မီးလွင်ႈသင်ၵေႃႈ ႁဝ်းလူဝ်ႇလႆႈသပ်းလႅင်းၼႄၶဝ်၊ ႁဝ်းလူဝ်ႇလႆႈတိူင်ႇပၢင်ႇၶဝ် ႁႂ်ႈၶဝ်ပေႃးပွင်ႇၸႂ်လီလီ။ ဢၼ်တီႈၶဝ်မႆႈၸႂ်ႁဝ်းယူႇ ၵူဝ်ႁဝ်းပဵၼ်သေမဵဝ်းမဵဝ်းၼၼ်ႉ ၼၼ်ႉပဵၼ်ယွၼ်ႉမဵတ်ႉတႃႇမႄႈဢၼ်မီးၼိူဝ်လုၵ်ႈၼႄႇ။ ဝူၼ်ႉဝႃႈ ၶေႃႈတွပ်ႇဢၼ်ၼႆႉ တေပၼ်ၶေႃႈတွပ်ႇလီသေဢၼ်ဢၼ် ပုၼ်ႈတႃႇၵူၼ်းထၢမ်မႃးၼႆႉယူႇ။ ၸဝ်ႈႁဝ်းသဵင်တိင်ႇဢွၼ်ႇ မႂ်ႇသုင်ၵူႈၵေႃႉၶႃႈ။